ဢဝ်ပႅၵ်ႇဝႆႉမႃး ဢဝ်ယၢပ်ႇဝႆႉၼႃႇ။ ဢိူဝ်ႈ ယၢပ်ႇတင်းတၢင်ႇၼၼ်ႉၵႃႈ ပေႃးမေႃဢဝ်ၵေႃႈ ဢမ်ႇယၢပ်ႇၼႃႇ။ သိုဝ်ႉပၼ်တႃႇမၢတ်ႈ တီႈႁဝ်းလႆႈၽႃႇပႅၵ်ႇ။ ဢႃးလူဝ်း ၽၢႆႇၵေႃႈၽၢႆႇ။ ၽၢႆႇဢႃႈ။ ပေႃးဝႃႈၼႃႈမေႃဢဝ်ၼေႃႈ ၽၢႆႇၵေႃႈၽၢႆႇ ဝၢင်းမၼ်း။ လၢမ်းလိပ်းသိုဝ်ႉဝႆႉၵေႃႈ။ ဢူဝ်း ပေႃးၵိၼ်တုင်မၼ်း တိမ်ႇလႄႈ ႁိမ်ပိူၼ်ႈၼႃႇၼေႃႈ။ မီး ယႃႈယႃႈ ယႃႈယႃႈ ပီႈၼွင်ႉၼႃႇ။ မီးပီႈၶဝ်သေ မႃးၸွႆႈထႅမ်ႁဝ်းယူႇ ၵူႈၶၢဝ်းယၢမ်း ပေႃးႁဝ်းတုၵ်ႉၶမႃး။ ပဝ်ႇပုၵ်ႉဢၼ်တေႃႇ တုၼ်ႈပေႃႉၵႄႈၽႆး ငူမ်ႇႁႃၼႃႇ။ မႂ်းတုၼ်ႈတေႃႇဢၼ်ယုၵ်ႉၵႄႈၵၼ် ၵႄႈဢၼ်တေႃႇၼေႃႈ။ ပီႈၶဝ်ၸွႆႈထႅမ်ႁဝ်းၵေႃႈ ႁႂ်ႈပီႈၶဝ်ၵေႃႈ ယူႇလီၵိၼ်ဝၢၼ်ၵူႈၵေႃႉ ႁႂ်ႈမၢၵ်ႈမီးမႃးၼႃႇၵႂႃႇ။ ၶႃႈ။ ယႃႇႁႂ်ႈဢိုပ်းငိုၼ်း ယႃႇႁႂ်ႈဢိုပ်းၶမ်း ႁႂ်ႈမီး ႁႂ်ႈလႆႈ ႁႂ်ႈလႆႈၵိၼ် လႆႈလူႇလႆႈတၢၼ်းၵူႈ တေႃႇၸူဝ်ႈတေႃႇပၢၼ် ယူႇလီၵိၼ်ဝၢၼ် မၢၵ်ႈမီးငိုၼ်း ပၼႃႇၵႃႇၼႃႇ ယႃႇယၢၵ်ႈသင်ၼႃႇ ၼွင်ႉၵေႃႈ မႃးတီႈၸႂ်လီ ၶိုဝ်း လၢတ်ႈၵႂၢမ်းတႆးလူး ဢမ်ႇၸႂ်ႈၵႂၢမ်းၼႆႉ လၢတ်ႈၵႂၢမ်းတႆးမိူၼ်ၵၼ်ၼႃႇ။ ပဵၼ်လုၵ်ႈၵေႃႉၼၼ်ႉ မေႃၼၼ်ႉၼႃႇ မေႃၵူႈၵေႃႉၼႃႇ ၵႂၢမ်းတႆးၸိူဝ်းၶဝ်ၸိူဝ်းၼၼ်ႉ။ ဢိူဝ်ႈ ၸဝ်ႈမႃးတီႈလႂ်။ ဢဝ်ၶႃႈတႃႈၶိင်း။ ဢီႈသင်ဢႃႈ။ ဢဝ်ၶႃႈတႃႈၶိင်း။ တူႈၼႃႈ ဢၢႆႈတူႈၼႃႈ။ ဢၢႆႈတူႈၼႃႈ ဢိူဝ်ႈ ဢၼ်ၼၼ်ႉလႄႈ ဢိူဝ်ႈ။ ယႃႇႁၢႆႉ သႂ်ႇဝီႇယႃႇႁၢႆႉ။ မေႃၵႂၢမ်းတႆးၵူႈၵေႃႉၼၼ်ႉ ပေႃးထိုင်ၵၢင်ဝၼ်း ဢၼ်ၼႆႉႁွႆႈ ၵေႃႈယူႇၵျွင်းလႃႈ။ ၵွၼ်ႇၸွမ်းမႄႈမၼ်းၵေႃႈ ၶၢႆပႅၵ်ႇဝၼ်းၼၼ်ႉၼႃႇ။